ယဝ်ႉၵေႃႈ မႃးထိုင်လွင်ႈထီႉသၢမ် ၼႂ်းဢွင်ႇပႅတ်ႇပိူင် လွင်ႈဢွင်ႇပေႉၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဢွင်ႇပေႉ ၸၢင်ႉတူဝ်ယႂ်ႇ မီးၸိုဝ်ႈဝႃႈ ၼႃႇရႃႇၵီႇလီႇ ဢၼ်မဝ်းလႄႈႁၢႆႉႁႅင်း လူမ်းမႆႈမိူၼ်ၾႆး။ ၽြႃးပဵၼ်ၸဝ်ႈႁဝ်း ၸႂ်ႉလၢႆးဢဝ်ၼမ်ႉႁူတ်းမွတ်ႇပႅတ်ႈ လူၺ်ႈမီးၸႂ်မႅတ်ႉတႃႇပႃႇရမီႇ ပဵၼ်ငဝ်ႈႁၢၵ်ႈ တေႁူၼ်ၵႂႃႇတူၺ်းၶိုၼ်းဝႃႈ ၽႂ်ပွႆႇၸၢင်ႉၼႃႇရႃႇၵီႇလီႇဢွၵ်ႇမႃး မီးယိူင်းဢၢၼ်းတႃႇႁဵတ်းႁၢႆႉၽြႃးပဵၼ်ၸဝ်ႈ။ မိူဝ်ႈၸဝ်ႈတေႇဝတၢတ်ႈ လႆႈၶၢမ်ႇပဵၼ်သၢင်ႇ ၼႂ်းပုတ်ႉထသႃႇသၼႃႇမိူၼ်ၵၼ်ၵူၺ်း၊ ဢမ်ႇလႆႈႁူႉႁၼ်တြႃး မိူၼ်ၸဝ်ႈရႁၢၼ်းတၢင်ႇပႃး ဢၼ်လႆႈၶၢမ်ႇမိူဝ်ႈလဵဝ်ၵၼ်ၵူၺ်း မီးၼမ်ႉၵတ်ႉႁၢႆတူဝ် ပႆၼိူဝ်ၵၢင်ႁၢဝ်လႆႈ လၢႆႈႁၢင်ႈလႆႈ ၸႂ်ယင်းပဵၼ်မုၵ်ႉၾႆးမႆႈၸွမ်းၵီႇလေႇ။ ၸဝ်ႈတေႇဝတၢတ်ႈ မိူဝ်ႈႁၼ်ၸဝ်ႈသႃႇရိပုတ်ႉတရႃႇ လႄႈ ၸဝ်ႈမႁႃႇမွၵ်ႉၵလႃႇ မီးလၢပ်ႈမိူဝ်ႈၽွင်းၵႂႃႇတုင်းသွမ်းတင်းၼမ် ၸဝ်ႈၵေႃႈၶႂ်ႈၶႂ်ႈလႆႈမိူၼ်ၼင်ႇၶဝ်ၽွင်ႈ ၸင်ႇဝူၼ်ႉႁႃလွၵ်းလၢႆး တႃႇႁႂ်ႈတူဝ်ၵဝ်ႇမီးလၢပ်ႈ ၸင်ႇဝူၼ်ႉႁၼ်ၸဝ်ႈ ဢၸၢႆးဢၸႃႇတသတ်ႈ ၵေႃႉပဵၼ်လုၵ်ႈၶုၼ်ႁေႃၶမ်းပိၼ်ႇပိသၢၼ် ၽူႈဢၼ်မီးၸႂ်သတ်ႉထႃႇ ၼႂ်းပုတ်ႉထသႃႇသၼႃႇၼမ်ႁႅင်း။ တေႇဝတၢတ်ႈဝူၼ်ႉဝႃႈ ၸဝ်ႈၸၢႆးဢၸႃႇတသတ်ႈ ပဵၼ်ၵူၼ်းၼုမ်ႇယူႇ တေၸုင်ၸၼ်ၸဝ်ႈၸၢႆးဢၸႃႇတသတ်ႈ မႃးပၼ်ႁႅင်းတူဝ်ၵဝ်ႇလႆႈငၢႆႈ။ ၸဝ်ႈၸၢႆးတေႇဝတၢတ်ႈ ၸင်ႇႁၢႆတူဝ်ၵႂႃႇတီႈႁေႃၸဝ်ႈၸၢႆးဢၸႃႇတသတ်ႈ လႄႈ လၢႆႈႁၢင်ႈပႄႉၼမ်ႉၵတ်ႉ ႁဵတ်းႁႂ်ႈၸဝ်ႈၸၢႆးဢၸႃႇတသတ်ႈႁၼ်။ ၸဝ်ႈၸၢႆးဢၸႃႇတသတ်ႈ မိူဝ်ႈႁၼ်ၼမ်ႉၵတ်ႉၸဝ်ႈတေႇဝတၢတ်ႈၵေႃႈ ၶဝ်ႈၸႂ်လႄႈ ၶႂ်ႈလူႇတၢၼ်းပၼ်ႁႅင်းၸဝ်ႈတေႇဝတၢတ်ႈၶိုၼ်ႈမႃး ထိုင်တီႈလႆႈလူႇၵျွင်းၸဝ်ႈတေႇဝတၢတ်ႈပၼ် ပႃးတင်းတပႄးဢၼ်ႁၼ်ၽိတ်း။ ၸဝ်ႈတေႇဝတၢတ်ႈ ဝူၼ်ႉသုင်ထႅင်ႈ ၶႂ်ႈပဵၼ်ႁူဝ်ၼႃႈမုၵ်ႉၸုမ်းၸဝ်ႈရႁၢၼ်းၽြႃးပဵၼ်ၸဝ်ႈ ဝၢႆးသေၽြႃးပဵၼ်ၸဝ်ႈႁေႃးတြႃးယဝ်ႉၵေႃႈ ၶဝ်ႈၵႂႃႇတုၵ်းယွၼ်းပဵၼ်ၽူႈၶုမ်းၵမ်ၸဝ်ႈရႁၢၼ်းတင်းသဵင်ႈ။ ၵူၺ်းၽြႃးပဵၼ်ၸဝ်ႈၵေႃႈ ဢမ်ႇၶႂၢင်းပၼ်။ ၸဝ်ႈတေႇဝတၢတ်ႈ ငိၼ်းႁူႉၼႃႈမႆႈ မိူဝ်ႈလႆႈငိၼ်းၶေႃႈၵႂၢမ်းၽြႃးပဵၼ်ၸဝ်ႈ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈၵေႃႈ ႁႂ်ႈၸဝ်ႈသႃႇရိပုတ်ႉတရႃႇ လၢတ်ႈၼႄၸဝ်ႈရႁၢၼ်းတင်းသဵင်ႈဝႃႈ ၸဝ်ႈတေႇဝတၢတ်ႈ လႅၵ်ႈလၢႆႈၵႂႃႇယဝ်ႉ ပႃးတင်းတူဝ်ၸႂ် လႄႈ လွင်ႈႁဵတ်းသၢင်ႈၶွင်ၸဝ်ႈတေႇဝတၢတ်ႈ ပဵၼ်လွင်ႈႁဵတ်းသၢင်ႈၵူၼ်းၵေႃႉလဵဝ် ဢမ်ႇပႃးပုတ်ႉထ ထမ်ႇမ သင်ႇၶ ဢမ်ႇလႆႈပဵၼ်မိူၼ်ၸဝ်ႈတေႇဝတၢတ်ႈ။ ဝၢႆးလင်ၼၼ်ႉ ၸဝ်ႈတေႇဝတၢတ်ႈၵေႃႈ ၶဝ်ႈၵႂႃႇႁႃၸဝ်ႈၸၢႆးဢၸႃႇတသတ်ႈ မီးၽႅၼ်ၵၢၼ်မိူၵ်ႈလိူင်ႇ လႄႈ သေႃႇသူၼ်းၸဝ်ႈၸၢႆးဢၸႃႇတသတ်ႈ ႁႅမ်ၵေႃႉပဵၼ်ပေႃႈၵျေးၸူးတၢႆ ပုၼ်ႈတႃႇတေလႆႈဢုပ်ႉပိူင်ႇ ဢုၵ်ႉၸႃႇဝၢၼ်ႈမိူင်းလႄႈ ၸဝ်ႈတေႇဝတၢတ်ႈၵေႃႈ တေႁႅမ်ၽြႃးပဵၼ်ၸဝ်ႈ တႃႇတေပဵၼ်ၽူႈၵုမ်းၵမ်ၵူၺ်း။ ၸဝ်ႈၸၢႆးဢၸႃႇတသတ်ႈၵေႃႈ ယုမ်ႇၽိတ်း ယွမ်းႁဵတ်းၸွမ်း လႆႈသိမ်းလႅဝ်းဝႆႉ တႃႇတေႁႅမ်ၵေႃႉပဵၼ်ပေႃႈၸဝ်ႈ လႄႈ မိူဝ်ႈၶုၼ်ႁေႃၶမ်းႁၼ်လွင်ႈထၢင်ႇပိူင်ႈ ၸင်ႇသင်ႇႁႂ်ႈသိုၵ်းႁၢၼ်ယွပ်းတူဝ်ၸဝ်ႈၸၢႆးဢၸႃႇတသတ်ႈ။ မိူဝ်ႈၶုၼ်ႁေႃၶမ်းႁူႉဝႃႈ ၵေႃႉပဵၼ်လုၵ်ႈၸၢႆးမၼ်းၸဝ်ႈ ဢၸႃႇတသတ်ႈ ၶႂ်ႈလႆႈပလၢင်ႇ ၸင်ႇႁႃတၢင်းတေၶႃႈႁႅမ်ၵေႃႉပဵၼ်ပေႃႈၸဝ်ႈမၼ်းၸဝ်ႈ။ ၶုၼ်ႁေႃၶမ်းၸင်ႇဢၢပ်ႈပလၢင်ႇပၼ်လီလီ။ ၵူၺ်းမိူဝ်ႈၸဝ်ႈၸၢႆးဢၸႃႇတသတ်ႈ လႆႈဢုပ်ႉပိူင်ႇပဵၼ်ၶုၼ် ၶိုၼ်ႈပဵၼ်ၶုၼ်ႁေႃၶမ်းယဝ်ႉ ၸဝ်ႈတေႇဝတၢတ်ႈ ၶိုၼ်းသေႃႇယုင်ႈထႅင်ႈဝႃႈ ၶုၼ်ႁေႃၶမ်းၽိၼ်ႇပိသၢၼ် တေၸၢင်ႈလႅၵ်ႈလၢႆႈၽၢႆႇလင်ၵေႃႈပဵၼ်လႆႈ။ ၸဝ်ႈၸၢႆးဢၸႃႇတသတ်ႈ ၸင်ႇသင်ႇႁႂ်ႈသိုၵ်းႁၢၼ်ယွပ်း ၸဝ်ႈၽိမ်ႇပိသၢၼ် ၵေႃႉပဵၼ်ပေႃႈၸဝ်ႈ ၵႂႃႇၶင်ဝႆႉလႄႈ ႁႂ်ႈဢိုပ်းၶဝ်ႈၼမ်ႉတၢင်းၵိၼ် လႄႈ ႁၢမ်ႈၽႂ်ၶဝ်ႈၸႂ်း လိူဝ်သေၼၢင်းမႁေႇသီႇၶွင်ၸဝ်ႈၽိမ်ႇပိသၢၼ်ၵေႃႉလဵဝ် ပဵၼ်မႄႈမၼ်းၸဝ်ႈၵူၺ်း။ မၼ်းၸဝ်ႈၸင်ႇဢဝ်ၶဝ်ႈၼမ်ႉတၢင်းၵိၼ်ၵႂႃႇပၼ်ၸဝ်ႈၽိမ်ႇပိသၢၼ် လူၺ်ႈလွၵ်းလၢႆးတၢင်ႇလွင်ႈၵူၺ်း။ လိုၼ်းသုတ်း ၸဝ်ႈၸၢႆးဢၸႃႇတသတ်ႈၵေႃႈႁူႉ လႆႈသင်ႇႁၢမ်ႈဢမ်ႇပၼ် ၵေႃႉပဵၼ်မႄႈၶဝ်ႈၸႂ်းတူၺ်း ၵေႃႉပဵၼ်ပေႃႈၸဝ်ႈၽိမ်ႇပိသၢၼ်ထႅင်ႈ။ မိူဝ်ႈဢမ်ႇလႆႈၵိၼ်ၼမ်ႉလႄႈ ဢမ်ႇလႆႈၵိၼ်တၢင်းၵိၼ် ၸဝ်ႈၽိမ်ႇပိသၢၼ်ၵေႃႈ ပႆတူင်ႇမူၼ်း မၢတ်ႈၸွမ်းထမ်ႇမတြႃးယူႇလႆႈ လူၺ်ႈဢမ်ႇမီးတၢင်းၵိၼ်။ မိူဝ်ႈၶုၼ်ႁေႃၶမ်း ဢၸႃႇတသတ်ႈ လႆႈႁူႉၵေႃႈ သင်ႇသိုၵ်းႁၢၼ်ၵႂႃႇႁႅမ်တီႈတိၼ်ၸဝ်ႈၽိမ်ႇပိသၢၼ် ၵေႃႉပဵၼ်ပေႃႈၸဝ်ႈ။ လူၺ်ႈလိုၼ်းသုတ်း ၸဝ်ႈၽိမ်ႇပိသၢၼ်ၵေႃႈ လႆႈသဵင်ႈၵၢမ်ႇ လွင်ႈပိုၼ်း ၸဝ်ႈဢၸႃႇတသၢတ်ႈ လႄႈ ၸဝ်ႈပိမ်ႇပိသၢၼ် ၸင်ႇၵွႆႈမႃးၶႆႈၼႄ တီႈၼိုင်ႈၽၢႆႇလင်။ ၽၢႆႇၸဝ်ႈတေႇဝတၢတ်ႈ လႆႈၸႂ်ႉမိုဝ်းပိုၼ်ၵၢင်ႇ လွမ်ႉႁွပ်ႈၽြႃးပဵၼ်ၸဝ်ႈ ထိုင် 16 ၵေႃႉ။ ၵူၺ်းမိုဝ်းပိုၼ်ၵၢင်ႇၸိူဝ်းၼၼ်ႉ မိူဝ်ႈလႆႈထွမ်ႇထမ်ႇမတြႃး ၽြႃးပဵၼ်ၸဝ်ႈၵေႃႈ ပွင်ႇလႅင်း မိူဝ်ႈလွၵ်းလၢႆးၼႆႉ ဢမ်ႇလႆႈၽွၼ်း။ ၸဝ်ႈတေႇဝတၢတ်ႈ ၸင်ႇလူင်းမိုဝ်းႁႅမ်လူၺ်ႈတူဝ်ၵဝ်ႇမၼ်း။ ၸဝ်ႈၸင်ႇၶိုၼ်ႈၵႂႃႇ ဢႅပ်ႇယူႇတီႈၼိူဝ်လွႆယဝ်ႉ ၵိင်ႈမၢၵ်ႇႁိၼ်ယႂ်ႇလူင်းမႃး မီးယိူင်းဢၢၼ်း တႃႇတေႁႂ်ႈတဵင်ၽြႃးပဵၼ်ၸဝ်ႈ လူၺ်ႈဢမ်ႇၶႅမ်ႉလႅတ်ႈ။ မၢၵ်ႇႁိၼ်ၵိင်ႈၵႂႃႇတၢင်ႇတၢင်းယဝ်ႉၵေႃႈ တႅၵ်ႇယၢႆႈၵၼ် မီးၸၢၵ်ႇႁိၼ်ဢၼ်ၽူင်ႉမႃးသႂ်ႇမၢတ်ႇတိၼ်ၽြႃးပဵၼ်ၸဝ်ႈ။ မိူဝ်ႈၽြႃးပဵၼ်ၸဝ်ႈလႆႈႁူႉဝႃႈ ပဵၼ်ၸဝ်ႈတေႇဝတၢတ်ႈၵေႃႉႁဵတ်းၵေႃႈ လၢတ်ႈၼႄၸဝ်ႈရႁၢၼ်းတင်းသဵင်ႈဝႃႈ တေႇဝတၢတ်ႈလႆႈႁဵတ်းမႅၼ်ႈဢပျတ်ႈ ဢၼႃႇတယၵမ်ႇယဝ်ႉ။ ပွၵ်ႈၵမ်းသၢမ် တေႇဝတၢတ်ႈတေၸႂ်ႉၸၢင်ႉၼႃႇရႃႇၵီႇရီႇ ဢၼ်မီးၸိုဝ်ႈဝႃႈပဵၼ်ၸၢင်ႉဢၼ်ႁၢႆႉႁႅင်း တေႁႂ်ႈၵႂႃႇႁဵတ်းႁၢႆႉၽြႃးပဵၼ်ၸဝ်ႈ။ ၸဝ်ႈတေႇဝတၢတ်ႈ ၸင်ႇၶဝ်ႈၵႂႃႇတီႈၵူၼ်းလဵင်ႉၸၢင်ႉ ႁႂ်ႈၵူၼ်းလဵင်ႉလဝ်ႈၸၢင်ႉၼႃႇရႃႇၵီႇရီႇ လူၺ်ႈလဝ်ႈဢၼ်ႁႅင်းထိုင် 16 မေႃႈ ယဝ်ႉၸႂ်ႉႁွၵ်ႇတႅင်းတီႈတူဝ်ၸၢင်ႉ ႁႂ်ႈလႆႈမီးႁွႆးၸဵပ်း တႃႇႁႂ်ႈၸၢင်ႉမႃးမဝ်းတိူဝ်းၵဝ်ႇ။ ၸဝ်ႈတေႇဝတၢတ်ႈ သင်ႇႁႂ်ႈၵူၼ်းပႂ်ႉၸၢင်ႉဝႃႈ မိူဝ်ႈၽုၵ်ႈ ႁႂ်ႈဢဝ်ၸၢင်ႉၼႃႇရႃႇၵီႇရီႇ ၵႂႃႇၼႂ်းၶၢဝ်းယၢမ်းဢၼ်ၽြႃးပဵၼ်ၸဝ်ႈတေဢွၵ်ႇၵုမ်းသွမ်းၵၢင်ၼႂ်ၸဝ်ႉ။ ၵူၼ်းလဵင်ႉၸၢင်ႉၼႃႇရႃႇၵီႇရီႇ ၵႂႃႇပႂ်ႉယူႇ။ တင်းၸၢင်ႉၼႃႇရႃႇၵီႇရီႇ တိုၵ်ႉပဵၼ်ၽွင်းဢၼ်မႃးယွၼ်ႉၸဵပ်းလႄႈမဝ်းတႄႉ။ ပေႃးထိုင်ၶၢဝ်းယၢမ်းဢၼ်ၽြႃးပဵၼ်ၸဝ်ႈ ၽွမ်ႉတင်းၸဝ်ႈရႁၢၼ်း တေဢွၵ်ႇမႃးၵုမ်းသွမ်း ၶဝ်ၵေႃႈပွႆႇၸၢင်ႉၼႃႇရႃႇၵီႇရီႇ ဢွၵ်ႇမႃးၼႂ်းသဵၼ်ႈတၢင်းဢၼ်ၽြႃးပဵၼ်ၸဝ်ႈတေယေႃးၶိင်းမႃး။ ၸၢင်ႉၼႃႇရႃႇၵီႇရီႇၵေႃႈ လႅၼ်ႈႁဵတ်းႁၢႆႉႁိူၼ်းၵူၼ်းဝၢၼ်ႈ ပႃးတင်းၵူၼ်းဝၢၼ်ႈမႃးၸွမ်းသဵၼ်ႈတၢင်းယဝ်ႉ ငွၵ်းၵႂႃႇၸူးသဵၼ်ႈတၢင်းဢၼ်ၽြႃးပဵၼ်ၸဝ်ႈပႆမႃးတီႈၵႆ။ မိူဝ်ႈၸဝ်ႈရႁၢၼ်းႁၼ်လွင်ႈႁၢႆႉၶွင်ၸၢင်ႉၵေႃႈ တူၵ်းၸႂ် ၼႅတ်ႈၵႂႃႇလၢတ်ႈတီႈၽြႃးပဵၼ်ၸဝ်ႈဝႃႈ ၸၢင်ႉၼႃႇရႃႇၵီႇရီႇ ဢၼ်ႁၢႆႉႁႅင်း ႁႅမ်ၵူၼ်းလႆႈငၢႆႈငၢႆႈ တိုၵ်ႉတေလႅၼ်ႈမႃးတၢင်းၼႆႉၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈႁဝ်း ၶိုၼ်းဝၢႆႇပွၵ်ႈမိူဝ်းသေၵမ်း။ ၽြႃးပဵၼ်ၸဝ်ႈၵေႃႈ ထွမ်ႇယဵၼ်ယဵၼ် ၶိုၼ်းႁွင်ႉဢဝ်ၸဝ်ႈရႁၢၼ်းၶဝ် ယႃႇၵူဝ်။ ၸဝ်ႈရႁၢၼ်းၶဝ်ၵေႃႈ ယင်းတိုၵ်ႉမႆႈၸႂ်ဝႃႈ ၽြႃးပဵၼ်ၸဝ်ႈတေမီးၽေးလႆႈ။ ထိုင်ၽြႃးပဵၼ်ၸဝ်ႈလၢတ်ႈမိူၼ်ၵၼ်သၢမ်ၵမ်း။ မိူဝ်ႈၸၢင်ႉၼႃႇရႃႇၵီႇရီႇ လႅၼ်ႈၶဝ်ႈမႃးၸမ် ၵူၼ်းဝၢၼ်ႈဢၼ်ပႃးၵၼ်ၽုင်ႉပၢႆႈ ႁွင်ႉသႅၼ်ႇသဵင်လင် မိူၼ်ၼင်ႇၼၢင်းယိင်းမႄႈလုၵ်ႈဢွၼ်ႇၵေႃႉၼိုင်ႈ ႁၼ်ၸၢင်ႉၼႃႇရႃႇၵီႇရီႇမႃး တူၵ်းၸႂ်လႄႈ ဝၢင်းလုၵ်ႈဢွၼ်ႇဝႆႉ။ မၼ်းၼၢင်းလႆႈလႅၼ်ႈပၢႆႈၵႂႃႇ လုၵ်ႈဢွၼ်ႇလႅင်ၵေႃႈ ႁွင်ႉသႅၼ်ႇသဵင်လင်။ ၽြႃးပဵၼ်ၸဝ်ႈ ၸုၵ်းယိပ်းပႃးသပိတ်ႈလႄႈ ႁွင်ႉၸၢင်ႉၼႃႇရႃႇၵီႇရီႇ လူၺ်ႈၼမ်ႉသဵင်ဢၼ်ဢူၼ်ႈဢွၼ်ႇ ၸဝ်ႈၸၢင်ႉၼႃႇရႃႇၵီႇရီႇဢိူၺ်း၊ ၶဝ်လဵင်ႉလဝ်ႈၵိၼ်ထိုင် 16 မေႃႈ မီးယိူင်းဢၢၼ်း တႃႇတေႁႂ်ႈၺွပ်းႁဝ်း ၶႅၼ်းတေႃႈ ယႃႇၵုမ်ႇမႃးမဝ်း ႁဵတ်းႁၢႆႉပိူၼ်ႈ ၶႅၼ်းတေႃႈမႃးတီႈၼႆႈ။ ၸၢင်ႉၼႃႇရႃႇၵီႇရီႇ မိူဝ်ႈထွမ်ႇယဝ်ႉၵေႃႈ ၼႅတ်ႈမႃးတီႈၽြႃးပဵၼ်ၸဝ်ႈ။ ၽၢႆႇၸဝ်ႈရႁၢၼ်းၵေႃႈ ႁႃလၢႆးတႃႇတေႁႄႉႁၢမ်ႈၸၢင်ႉၼႃႇရႃႇၵီႇရီႇ။ ၸဝ်ႈဢႃႇၼၼ်ႇတႃႇ ၽူႈႁၵ်ႉၽၵ်းလီတေႃႇၽြႃးပဵၼ်ၸဝ်ႈၵေႃႈ ပဵၼ်တီႈသုတ်းၵေႃႈ လႆႈယၢင်ႈဢွၵ်ႇၵႂႃႇၽၢႆႇၼႃႈၽြႃးပဵၼ်ၸဝ်ႈ လၢတ်ႈဝႃႈ တေယွမ်းၸုၼ်ႉသၢႆၸႂ်တူဝ်ၵဝ်ႇ တႅၼ်းတၢင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ လႆႈလၢတ်ႈႁႂ်ႈၸဝ်ႈဢႃႇၼၼ်ႇတႃႇ ပၢႆႈထိုင်သၢမ်ၵမ်းယဝ်ႉ ၸဝ်ႈဢႃႇၼၼ်ႇတႃႇၵေႃႈ ဢမ်ႇယွမ်းႁုၼ်လင်။ ၽြႃးပဵၼ်ၸဝ်ႈၵေႃႈ ယဵၼ်သေ ၶိုၼ်းသိုပ်ႇၽႄႈမဵတ်ႉတႃႇၵႂႃႇထိုင် ၸၢင်ႉၼႃႇရႃႇၵီႇရီႇ လူၺ်ႈၸႂ်ဢၼ်မီးမဵတ်ႉတႃႇပႃႇရမီႇ။ ၸၢင်ႉဢၼ်မီးၸႂ်ၶုၼ်ႇမူဝ်းၸႂ်လမ် ၸၢင်ႉၼႃႇရႃႇၵီႇရီႇၵေႃႈ ယဵၼ်လူင်း လႄႈ ၸုၵ်းၼိမ်ႁၢႆမဝ်း ၵူမ်ႈလူင်းၵႂႃႇၸူးၽြႃးပဵၼ်ၸဝ်ႈလွႆးလွႆး။ ၽြႃးပဵၼ်ၸဝ်ႈ မိူဝ်ႈႁၼ်ၸၢင်ႉၼႃႇရႃႇၵီႇရီႇ ယဵၼ်လူင်း ၸင်ႇဢဝ်မိုဝ်းၵႂႃႇယိပ်းတီႈၶူႈၼင်ၸၢင်ႉလွႆးလွႆး ဝႃႈ တူၺ်းၵွၼ်ႇ ၼႃႇရႃႇၵီႇရီႇ၊ ၶႅၼ်းတေႃႈ ၸဝ်ႈယႃႇၶဝ်ႈႁႃႁဝ်း လူၺ်ႈမီးၸႂ်ဢၼ်ၶႂ်ႈႁဵတ်းႁၢႆႉ။ ၽူႈလႂ်ၶႂ်ႈႁဵတ်းႁၢႆႉၽြႃးပဵၼ်ၸဝ်ႈ တေဢမ်ႇၸၢင်ႈထူပ်းတီႈၵတ်းယဵၼ်လႆႈ။ ၶႅၼ်းတေႃႈ ႁႃတၢင်းဢၼ်ၵႂႃႇထူပ်းတီႈလီၼၼ်ႉၵူၺ်းလႃႈ။ မိူဝ်ႈၸၢင်ႉၼႃႇရႃႇၵီႇရီႇထွမ်ႇ ၽြႃးပဵၼ်ၸဝ်ႈ သိုပ်ႇလၢတ်ႈၵႂႃႇထႅင်ႈဝႃႈ တူၺ်းၵွၼ်ႇ ၼႃႇရႃႇၵီႇရီႇ ထိုင်ၸဝ်ႈတေပဵၼ်သတ်း ၵူၺ်းမိူဝ်ႈလႆႈထူပ်းၽြႃးပဵၼ်ၸဝ်ႈပွၵ်ႈၼႆႉ သွၼ်ႇဝႃႈပဵၼ်ၵုသူဝ်ႇဢၼ်ယႂ်ႇလူင် တေဢဝ်ၼႆႉၵႂႃႇ။ ၶႅၼ်းတေႃႈ ယႃႇႁၢႆႉလႄႈလမ်းတႅင်းၵူၼ်းထႅင်ႈ။ ၶႅၼ်းတေႃႈ ႁႂ်ႈမီးၸႂ်မဵတ်ႉတႃႇ ယွမ်ႉၸႂ်ႁႂ်ႈမၼ်းထုၵ်ႇမႅၼ်ႈ။ မိူဝ်ႈသဵင်ႈၵၢမ်ႇယဝ်ႉ တေလႆႈၵႂႃႇၵိူတ်ႇတီႈမိူင်းၽီ ဢၼ်တႄႉမၼ်း လူၺ်ႈႁႅင်းမဵတ်ႉတႃႇၶွင်ၽြႃးပဵၼ်ၸဝ်ႈ။ ၸၢင်ႉၼႃႇရႃႇၵီႇရီႇၵေႃႈ မီးၸႂ်ႁပ်ႉႁူႉလႆႈ သူင်ႇသဵင်ႁွင်ႉဢွၵ်ႇမႃး ယဝ်ႉဢဝ်ငႃးၸၢင်ႉၵႂႃႇၸမ်ႈတီႈတိၼ်ၽြႃးပဵၼ်ၸဝ်ႈ။ ၶုၼ်လင်ဢွၵ်ႇမႃးမိူဝ်းၶိုၼ်းတီႈႁူင်းၸၢင်ႉတူဝ်ၵဝ်ႇ ၶုၼ်ၽီတင်းလၢႆ ဢၼ်လႆႈႁၼ်ပုတ်ႉထပႃႇရမီႇ ၽႅဝ်မွၵ်ႇႁွမ်လူၺ်ႈ လူႇၽြႃးပဵၼ်ၸဝ်ႈ ငိုၼ်းၶမ်းၽုတ်းပေႃႇတီႈၶိုၼ်ႈမႃးတီႈၵၢင်မိူင်း။ ၸၢင်ႉၼႃႇရႃႇၵီႇရီႇ ၸွင်ႇမီးထႅင်ႈၸိုဝ်ႈၼိုင်ႈဝႃႈ ၸၢင်ႉထႃႇၼႃႇပႃႇရႃႇ။ ၼႂ်းလိၵ်ႈပုတ်ႉထၸဝ်ႈႁေႃးဝႃႈ ၽၢၵ်ႈၼႃႈ ၸၢင်ႉၼႃႇရႃႇၵီႇရီႇ တေႁူႉႁၼ်တြႃးပဵၼ်ၽြႃးၸဝ်ႈထႅင်ႈသူႇၼိုင်ႈ မီးၸိုဝ်ႈဝႃႈ ပႃႇၼႃႇတိသႃႇပုတ်ႉထၸဝ်ႈ ပဵၼ်သူႇထီႉၵဝ်ႈ ပဵၼ်ပႃးထီႉၵဝ်ႈ ဝၢႆးသေၽြႃးပဵၼ်ၸဝ်ႈ သီႇဢရယမဵတ်ႉတၢႆ ၽၢႆႇၸဝ်ႈၸၢႆးဢၸႃႇတသၢတ်ႈ။ မိူဝ်ႈၶုၼ်ဢမၢတ်ႈလႆႈပၼ်ၽၢင်ႉသတိ ၸဝ်ႈၸၢႆးဢၸႃႇတသၢတ်ႈ ၸင်ႇၶိုၼ်းမႃးၼပ်ႉယမ်ပုတ်ႉထသႃႇသၼႃႇ။ လၢပ်ႈဢၼ်ၸဝ်ႈတေႇဝတၢတ်ႈယၢမ်ႈလႆႈၵေႃႈ ဢေႇလူင်းတႄႉတႄႉ။ ၸဝ်ႈတေႇဝတၢတ်ႈၵေႃႈ ယင်းဢမ်ႇယွမ်းသုမ်း ၸင်ႇဝူၼ်ႉႁႃလၢႆး ၸင်ႇႁႃတၢင်းဢဝ် ၸဝ်ႈၽုရိၵႃႇ တေၸူဝ်းႁွင်ႉပႃးၸဝ်ႈရႁၢၼ်း ၶၢမ်ႇပဵၼ်သၢင်ႇမႂ်ႇထႅင်ႈ 500 ၸဝ်ႈ ၵႂႃႇတေတႄႇတင်ႈမႂ်ႇ။ တေႇဝတၢတ်ႈတေပဵၼ်ၽူႈၵုမ်းၵမ်။ ၽြႃးပဵၼ်ၸဝ်ႈလၢတ်ႈဝႃႈ ပဵၼ်ဢပျတ်ႈဢၼႃႇတႃႇယၵမ်ႇ ၵေႃႈဢမ်ႇယုမ်ႇ။ မီးယူႇဝၼ်းၼိုင်ႈ ၽြႃးပဵၼ်ၸဝ်ႈၸင်ႇႁႂ်ႈၸဝ်ႈသႃႇရိပုတ်ႉတရႃႇ လႄႈ ၸဝ်ႈမႁႃႇမွၵ်ႉၵလႃႇ ၵႂႃႇႁႃၸဝ်ႈရႁၢၼ်း ဢၼ်ယုမ်ႇၽိတ်းတင်း 500 ၸဝ်ႈ။ ၸဝ်ႈသႃႇရိပုတ်ႉတရႃႇ လႄႈ ၸဝ်ႈမႁႃႇမွၵ်ႉၵလႃႇ ၸင်ႇႁေႃးတြႃးသွတ်ႇပၼ်ၸဝ်ႈရႁၢၼ်းတင်း 500 ၸဝ်ႈ ပဵၼ်ရႁၼ်းတႃႇ ၵေႃႈပႃးၵၼ်ပွၵ်ႈၵႂႃႇၶိုၼ်းတီႈၽြႃးပဵၼ်ၸဝ်ႈ လႄႈ မိူဝ်ႈလဵဝ်ၵၼ် ၸဝ်ႈတေႇဝတၢတ်ႈ ၼွၼ်းလပ်းယူႇ။ မိူဝ်ႈတိုၼ်ႇၶိုၼ်ႈမႃး ထူပ်းဝႃႈ ၸဝ်ႈရႁၢၼ်းတူဝ်ၵဝ်ႇႁၢႆၵႂႃႇမူတ်း ၵေႃႈလႆႈၽိတ်းမေႃးတင်းၸဝ်ႈၽုရိၵႃႇ။ ၸဝ်ႈၽုရိၵႃႇၵေႃႈ ဢွၵ်ႇတေႃးသသႂ်ႇၸဝ်ႈတေႇဝတၢတ်ႈ ဢၼ်တေႇဝတၢတ်ႈပွႆႇႁႂ်ႈၸဝ်ႈရႁၢၼ်းပၢႆႈမိူဝ်းၶိုၼ်းမူတ်း။ ၸဝ်ႈၽုရိၵႃႇ ၸင်ႇဢဝ်ၶဝ်ႇတွၵ်ႇပၼ်တီႈၼႃႈဢူၵ်းၸဝ်ႈတေႇဝတၢတ်ႈ ပေႃးႁၢၵ်ႈဢွၵ်ႇလိူတ်ႈ ၸဵပ်းၼၢဝ်ႁိုင်ထိုင် 9 လိူၼ်။ လူၺ်ႈလိုၼ်းသုတ်းၵေႃႈ ဝူၼ်ႉထိုင်ၶိုၼ်းၵုမ်ႇမုၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶိုၼ်ႈမႃး ဢၼ်ၽြႃးပဵၼ်ၸဝ်ႈမီးမဵတ်ႉတႃႇဢမ်ႇယၢမ်ႈ မီးၸႂ်ဝူၼ်ႉႁၢႆႉတေႃႇတူဝ်ၵဝ်ႇ လွင်ႈ ၸင်ႇႁႂ်ႈၸဝ်ႈရႁၢၼ်းဢၼ်ၵိုတ်းလိူဝ်ယူႇလၢႆပႃးၵူၺ်း ႁၢမ်ၶႄႉတူဝ်ၵဝ်ႇ တႃႇတေၵႂႃႇၸူးၽြႃးပဵၼ်ၸဝ်ႈ ပုၼ်ႈတႃႇတေၵႂႃႇယွမ်းတၢင်းၽိတ်း။ ၸဝ်ႈဢႃႇၼၼ်ႇတႃႇ လႆႈႁူႉဝႃႈ ၸဝ်ႈတေႇဝတၢတ်ႈ တိုၵ်ႉတေဢွၵ်ႇၶၢဝ်းတၢင်းမႃးထူပ်း ၵေႃႈလၢတ်ႈႁႂ်ႈၽြႃးပဵၼ်ၸဝ်ႈႁူႉ။ ၽြႃးပဵၼ်ၸဝ်ႈၸင်ႇလၢတ်ႈဝႃႈ တေႇဝတၢတ်ႈဢမ်ႇမီးတိုဝ်ႉတၢင်းႁၼ်ၽြႃးထႅင်ႈ။ မိူဝ်ႈၸဝ်ႈရႁၢၼ်းဢၼ်ႁၢမ်ၶႄႉမႃးထိုင်ႁိမ်းၽင်ႇမႄႈၼမ်ႉ ၸဝ်ႈမႄႈထေႃးရၼီႇၵေႃႈ ငိၼ်းႁူႉမႆႈၶိုၼ်ႈမႃး ၶႂ်ႈဢၢပ်ႇၼမ်ႉ ၸင်ႇပႃးၵၼ်ဝၢင်းၶႄႉလူင်းယဝ်ႉၵေႃႈ ပႃးၵၼ်လူင်းၵႂႃႇဢၢပ်ႇမႄႈၼမ်ႉထေႃးရၼီႇ။ တေႇဝတၢတ်ႈၵေႃႈဝူၼ်ႉဝႃႈ ထုၵ်ႇလီႁဵတ်းတူဝ်ႁႂ်ႈမူတ်းသႂ် တႃႇတေထူပ်းၽြႃးပဵၼ်ၸဝ်ႈမိူၼ်ၵၼ် ၸင်ႇယၢင်ႈတိၼ်ဢွၵ်ႇတီႈၶႄႉ။ မိူဝ်ႈတမ်းၽႃႇတိၼ်ယဵပ်ႇသႂ်ႇၽႅၼ်ႇလိၼ် ၸဝ်ႈတေႇဝတၢတ်ႈၵေႃႈ ထုၵ်ႇၼင်လိၼ်မိူင်းဢိုၼ်ၵိၼ် ၽႅဝ်ၵႂႃႇတီႈတႂ်ႈငရၢႆးၸၼ်ႉတႂ်ႈ။ ၼႆႉၶႃႈ ပဵၼ်တွၼ်ႈဢွင်ႇပေႉ ပွၵ်ႈၵမ်းသၢမ် ၶွင်ၽြႃးပဵၼ်ၸဝ်ႈယဝ်ႉ။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉႁဝ်းၶႃႈ ပုၼ်ႈတႃႇတေတူၺ်းလွင်ႈဢွင်ႇပေႉ ပွၵ်ႈၵမ်းသီႇ ၶွင်ပုတ်ႉထၽြႃးပဵၼ်ၸဝ်ႈၶႃႈ။ မႂ်ႇသုင်ၶႃႈ။